မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 13 လိူၼ်ထူၼ်ႈ 6 ပီ 2025 ၶႃႈၼႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇ ၶၢဝ်းယၢမ်းၵၢင်ၼႂ် 9 မူင်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇၶိုတ်းတၼ်းႁဝ်းၶႃႈ မီးယူႇမွၵ်ႈ သၢမ်သီႇႁူဝ်ၶႃႈၼႃႈ။ ႁဝ်းၶႃႈမႃးတႄႇၸွမ်း ထွမ်ႇၸွမ်းၵၼ်ၵႂႃႇၶႃႈၼေႃႈ။ တီႈၼႆႈၼႆႉ ၶႃႈတေယွၼ်းလၢတ်ႈၶႃႈၼႃႈ။ ပေႃးဝႃႈ ၶၢဝ်ႇဢၼ်ၶႃႈတေလူၼႆႉ မၼ်းမီးဝႆႉၽၢႆႇတႆးၼႆၸိုင် တေလူၵႂႃႇၸွမ်းၼင်ႇဢၼ်ပိူၼ်ႈတႅမ်ႈဝႆႉ။ သင်ၸိူဝ်ႉဝႃႈ ၶၢဝ်ႇဢၼ်ၶႃႈတေလူၵႂႃႇထႅင်ႈၼၼ်ႉ မၼ်းမီးဝႆႉၽၢႆႇတႆး မၼ်းပဵၼ်ၽၢႆႇမၢၼ်ႈဝႆႉၼႆၵေႃႈ ၶႃႈတေတင်းဢၢၼ်ႇ တင်းပိၼ်ႇ တင်းလၢတ်ႈၵႂႃႇၶႃႈၼႃႈ။ ယွၼ်ႉၼၼ်လႄႈ မၼ်းတေမီးလွင်ႈၵိုတ်းၶမ်ဢိတ်းၼိုင်ႈ ၼႆၵေႃႈ ပွင်ႇၸႂ်ပၼ်ဢိတ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ၶေႃႈၸႂ်ႉမၼ်းၸိူဝ်းၼႆႉၵေႃႈ ၶႃႈတေဢဝ်ၶေႃႈၵႂၢမ်းဢၼ်ၶႃႈပွင်ႇၸႂ် ၶဝ်ႈၸႂ်သေ လၢတ်ႈပၼ်ၵႂႃႇၵူၺ်းၶႃႈၼႃႈ။ ၼႆၵေႃႈ ယွၼ်းၼွမ်းပၼ် ပီႈၼွင်ႉတီႈၶဝ်ႈမႃးတိတ်းတၢမ်းပၼ် ဢၼ်မႂ်ႇမႂ်ႇၸိူဝ်းၼၼ်ႉၶႃႈၼေႃႈ၊ ၸိူဝ်းပႆႇယၢမ်ႈမႃးထွမ်ႇၼၼ်ႉၶႃႈၼႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ႁိူဝ်းဝိၼ်မိူင်းဢိၼ်းတီးယႃး တၢင်ႇၵူၼ်း 200 ပၢႆ တူၵ်းၵွႆၾႆးမႆႈၵႂႃႇ ၼႂ်းဝၼ်းမိူဝ်ႈဝႃးၼႆႉၼႆၶႃႈၼႃႈ။ ဢၼ်ၼႆႉ ၶႃႈယွၼ်းယိပ်းဢဝ်ၶၢဝ်ႇတႆးထီႇဝီႇဢွၼ်ႇလၢႆးႁဝ်းၶႃႈ ပိၼ်ႇဝႆႉမႃးလူၶႃႈၼႃႈ။ ပေႃးတေဝႃႈ ၶႃႈဢမ်ႇလူၼႆ ၶၢဝ်ႇၼႆႉ မၼ်းလင်ၼႃႇၶႃႈၼႃႈ။ ပိူၼ်ႈလူင်းၵူႈၶျွင်ႈ ၶျႅၼ်ႇၼႄႇၵူႈဢၼ်ၼႆႉ မီးဢဝ်ၼႆ ၵိုတ်းၶႃႈၵူၺ်းၼႆၼၼ်ႉၼႃႇၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းတေလႆႈႁူႉပႃး။ ဝၼ်းထီႉ 12 လိူၼ်ထူၼ်ႈ 6 ပီ 2025 မိူဝ်ႈၼႆႉ ယၢမ်းဝၢႆးဝၼ်း ႁိူဝ်းမိၼ်မိူင်းဢိၼ်းတီးယႃး ဢၼ်ဢၢင်ႈတေမိၼ်ၵႂႃႇတီႈမိူင်းဢင်းၵိတ်ႉၼၼ်ႉ လႆႈပဵၼ်ၽေးၵိုင်ႉၵၢင်ႉ တူၵ်းၵွႆ ပဵၼ်ၾႆးလုၵ်ႉမႆႈ။ ၼႂ်းႁိူဝ်းမိၼ် မီးၵူၼ်းပႃးၵႂႃႇ 200 ပၢႆၼႆယဝ်ႉ။ ၽၢႆႇသၢႆၵၢၼ်မိၼ် ဢႄးဢိၼ်းတီးယႃး တႅမ်ႈမွၵ်ႇၵႂႃႇဝႃႈ ႁိူဝ်းမိၼ် Boeing 787-8 Dreamliner ၼၼ်ႉ လုၵ်ႉတီႈၶူင်ႇႁိူဝ်းမိၼ် ဢမီႇတပၢတ်ႉ မိူင်းဢိၼ်းတီးယႃးသေ ဢွၵ်ႇယၢၼ်မိူင်းလၼ်ႇတၼ်ႇ မိူင်းဢင်းၵိတ်ႉ မိူဝ်ႈယၢမ်းမူင်းဢိၼ်းတီးယႃး ဝၢႆးဝၼ်း 1 မူင်းပၢႆ 39 မိၼိတ်ႉ မီးၵူၼ်းၶီႇပႃးၵႂႃႇ 242 ၵေႃႉ။ ႁိူဝ်းမိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်ႁိုင် မွၵ်ႈ 5 မိၼိတ်ႉၵူၺ်း လႄႈ တူၵ်းၵွႆၵႂႃႇၼႂ်းပွၵ်ႉဢၼ်မီးႁိမ်းၶူင်ႇႁိူဝ်းမိၼ်။ လွင်ႈတၢင်းဢၼ်လႆႈပဵၼ်ၽေးၵိုင်ႉၵၢင်ႉ လႄႈ လွင်ႈလူႉတၢႆမၢတ်ႇၸဵပ်း မီးၸိူင်ႉႁိုဝ်ၼႆတႄႉ ပႆႇလႆႈႁူႉၸွမ်းၼႆၶႃႈ။ ၼႂ်းသိုဝ်ႇၶၢဝ်ႇတူင်ႇၵူၼ်း လႆႈႁၼ်တႅမ်ႈတၢင်ႇဝႃႈ ၽၢႆႇၸွႆႈထႅမ်ၵူၼ်းထူပ်းၽေးၶဝ် တေႃႉဢဝ်ၵူၼ်းမၢတ်ႇၸဵပ်း ၵႂႃႇသူင်ႇႁူင်းယႃ တင်းၼမ်တင်းလၢႆၼႆယဝ်ႉ။ မၢင်သိုဝ်ႇၶၢဝ်ႇၵေႃႈ တႅမ်ႈဝႃႈ ႁိူဝ်းမိၼ်ၼၼ်ႉ တူၵ်းသႂ်ႇၼိူဝ်ႁိူၼ်းတိုၵ်း ဢၼ်မီးၼႂ်းပွၵ်ႉ ၵူၼ်းယူႇၶွၼ်ႈၼမ်လႄႈ ဢၼ်လႆႈမၢတ်ႇၸဵပ်းၼႆႉ ဢမ်ႇၵႃးၵူၼ်းၼိူဝ်ႁိူဝ်းမိၼ်ၵူၺ်း၊ ၵူၼ်းဢၼ်ယူႇၼႂ်းပွၵ်ႉၼႂ်းယွမ်ႇၵေႃႈ လႆႈမၢတ်ႇၸဵပ်းၸွမ်းၼႆၶႃႈၼႃႈ။ ၼႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉၶႃႈၼေႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ ရွှေပြည်မြေ News Agency တႅမ်ႈဝႆႉဝႃႈ ဝဵင်းလႃႈသဵဝ်ႈ မိူဝ်ႈဝႃးၼႆႉ လၢၼ်ႉၾူင်းလၢၼ်ႉၼိုင်ႈ ၺႃးၸူၼ် ၵူၼ်းၸုမ်းၼိုင်ႈ ၶဝ်ႈၸူၼ်ၵႂႃႇၼႆၶႃႈၼႃႈ။ လၢၼ်ႉၾူင်းၼႆႉ မီးယူႇႁိမ်းၵျွင်းမၢၼ်ႈသူႇၼႆၶႃႈၼေႃႈ။ ပႃးၵႂႃႇၼႆႉ လႆႈဝႃႈ ပႃးၼမ်ၵျႃႉၼႆၶႃႈၼႃႈ။ ဢၼ်ၼႆႉ ၶႃႈလူၽၢႆႇမၢၼ်ႈၶႃႈၼႃႈ၊ ၵမ်းတေဝႃႈ ၵိုတ်းၵိုတ်းၶမ်ၶမ်ၼႆၼေႃႈ။ တႃႇပီႈၼွင်ႉတိုၵ်ႉၶဝ်ႈမႃးတိတ်းတၢမ်းၶႃႈ မႂ်ႇမႂ်ႇၼၼ်ႉၶႃႈၼႃႈ။ ပိူင်ပဵၼ်မၼ်းၼႆႉ မိူဝ်ႈဝႃး ဝၼ်းထီႉ 12 ၼႃႈၶႃႈ ၶၢဝ်းယၢမ်းဝၢႆးဝၼ်း ၵၢင်ဝၼ်း 2 မူင်းၶိုင်ႈၼႆၶႃႈဝႃႈ မီးၵူၼ်းၸုမ်းၼိုင်ႈ ၶီႇၵႃးၶရွင်းသီၶၢဝ်မႃးၼႆၶႃႈၼႃႈ။ ၼႂ်းၸုမ်းၶဝ်ၼႆႉ မီးၵူၼ်းႁႃႈၵေႃႉ ပႃးမႃးၵွင်ႈႁေၼႆၶႃႈ။ ဢဝ်ၵွင်ႈမႃးငႃႈႁေ တီႈလၢၼ်ႉၾူင်း ဢၼ်မီးႁိမ်းဝၢၼ်ႈသူႇၼႆႉႁေၵေႃႈ ဢဝ်ၵႂႃႇ ဢၢႆႇၾူၼ်း ၵမ်ႈၼမ်ၼႆၶႃႈၼေႃႈ၊ မႃးၸူၼ်ၵႂႃႇလၢၼ်ႉၾူင်းၼၼ်ႉၼႃႇၼေႃႈ။ ၾူင်းၵေႃႈ ပႃးၵႂႃႇၵမ်ႈၼမ်ၼမ်၊ ငိုၼ်းၵေႃႈ ပႃးၵႂႃႇသဵင်ႈသဵင်ႈမူတ်းမူတ်း၊ ၵူၺ်းၵႃႈ ၾူင်းၼႆႉ ပႃးၵႂႃႇလၢႆႁူၺ်ႇ လၢႆလုၵ်ႈၼႆတႄႉၵေႃႈ ဢမ်ႇပႆႇတၼ်းလႆႈႁူႉလီလီၼႆၶႃႈၼႃႈ။ ၶၢဝ်ႇၼႆႉတႄႉၵေႃႈ မၼ်းဢွၵ်ႇမႃးမိူဝ်ႈၶမ်ႈဝႃး ယွၼ်ႉၶႃႈၼွၼ်းဝႆႉတဵမ်ၸဝ်ႉလႄႈ ဢမ်ႇတၼ်းလႆႈလူပၼ်။ မိူဝ်ႈၶႃႈလူမွၵ်ႈ ၶၢဝ်းယၢမ်း 7-8 မူင်းၼၼ်ႉၵေႃႈ မၼ်းသမ်ႉပႆႇဢွၵ်ႇၼၼ်ႉၶႃႈၼႃႈ။ ယွၼ်ႉၼၼ်လႄႈ လႆႈမႃးလူပၼ်ပီႈၼွင်ႉၶဝ်မိူဝ်ႈၼႆႉ။ ပိူင်ပဵၼ်ၼႂ်းဝၼ်းထီႉ 12 ၵူၺ်းၼင်ႇၵဝ်ႇၶႃႈၼႃႈ၊ ၽွင်းယၢမ်းၵၢင်ဝၼ်းၼႆၶႃႈ၊ ၼႂ်းဝဵင်းလႃႈသဵဝ်ႈ ပွၵ်ႉ 1 ႁိမ်းလုမ်းၵျၢင်ႉၶႅင်ႇယေးၼႆၶႃႈၼႃႈ။ မီးၵူၼ်းသွင်ၵေႃႉၶႃႈ ဢဝ်ၵွင်ႈမႃးၸီႉ ၵွင်ႈမႃးငႃသႂ်ႇ ပူႇထဝ်ႈၵေႃႉၼိုင်ႈႁေ ဢဝ်ၵႂႃႇလူတ်ႉၶိူင်ႈ ငိုၼ်း ယဝ်ႉၵေႃႈ ၾူင်းမၼ်းၼႆၶႃႈၼႃႈ။ ပွင်ႇဝႃႈ မိူဝ်ႈဝႃး ၼႂ်းဝဵင်းလႃႈသဵဝ်ႈၼႆႉၵူၺ်း ပဵၼ်ၵႂႃႇသွင်တီႈ ယဝ်ႉၵေႃႈ သွင်ပွၵ်ႈၶႃႈၼႃႈ။ ပူႇထဝ်ႈၵေႃႉၼိုင်ႈ ၺႃးၸူၼ် ပႃးၵႂႃႇလူတ်ႉၶိူင်ႈ ငိုၼ်း သင်ႇၵေႇၶႃႈၼႃႈ။ ထႅင်ႈတီႈၼိုင်ႈ ႁမ်ႉၵူၼ်းႁႃႈၵေႃႉ မႃးၸူၼ်လၢၼ်ႉၾူၼ်း ဢၼ်မီးယူႇႁိမ်းၵျွင်းမၢၼ်ႈသူႇၼႆၶႃႈၼေႃႈ။ ပႃးၵႂႃႇ ဢၢႆႇၾူၼ်း ၵမ်ႈၼမ်ၼမ် ယဝ်ႉၵေႃႈ ငိုၼ်းၸိူဝ်းၼႆႉ တင်းမူတ်းၼႆၶႃႈ။ ဢၼ်မႃးၸူၼ်ယူႇၸိူဝ်းၼႆႉၼႆႉ ၵမ်ႈၼမ်ၼမ် ဢွၼ်ၵၼ်ယိပ်းၵွင်ႈယိပ်းၵၢင်ႇ ႁႂ်ႈမႃးငႃႈႁႂ်ႈၸူၼ်ၵႂႃႇၼႆၶႃႈၼေႃႈ။ ဝဵင်းလႃႈသဵဝ်ႈၼႆႉ တႄႇမိူဝ်ႈၵွင်ႇသီႇသိုၵ်းမၢၼ်ႈ ၶဝ်ႈမႃးဢုပ်ႉပိူင်ႇၶိုၼ်းဢဝ်ႁေ တႄႇဢဝ်ဝၼ်းထီႉ 22 လိူၼ်ထူၼ်ႈ 4 တေႃႇထိုင် လိူၼ်ထူၼ်ႈ 6 ဝၼ်းထီႉ 12 ၼႆႉ မီးလွင်ႈၸူၼ်ၵၼ် ၽၼ်းၵၼ် ႁိမ်ၵၼ် ၸိူဝ်းၼႆႉ ပွၵ်ႈမၼ်းမီးၵႂႃႇ 20 ပၢႆဢေႃႈ ၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇ ရွှေပြည်မြေ News Agency တႅမ်ႈဢွၵ်ႇမႃးဝႆႉၼင်ႇၼႆၶႃႈၼေႃႈ။ ယဝ်ႉၵေႃႈ သိုပ်ႇသေၼႆႉ ၼႂ်းၸႄႈဝဵင်းသီႇသႅင်ႇ ၼႆၶႃႈၼႃႇ မီးၵၢၼ်ၺွပ်းလူတ်ႉၺွပ်းၵႃး ဝိတ်ႉတဝ်ႉ ၵႃးဢမ်ႇမီးၶွၼ်ႇ ဢမ်ႇမီးဝႂ်ၸိူဝ်းၼႆႉ ၽၢႆႇ PNO ၶဝ်ၺွပ်း ၼႆၶႃႈၼႃႇ။ ပႃႇသိူဝ်ႇလိူဝ် ၺွပ်းလူတ်ႉၺွပ်းၵႃးၸိူင်ႉၼႆယဝ်ႉ ၵူၼ်းဝၢၼ်ႈသမ်ႉတေလႆႈပၢႆႈပၼ်ထႅင်ႈၵွၼ်ႇၶႃႈၼႃႇ။ မိူဝ်ႈပူၼ်ႉမႃး 2 ဝၼ်းၼႆႉၵေႃႈ ၶႃႈယၢမ်ႈလူၼႄပီႈၼွင်ႉၶဝ်ဝႃႈ သိုၵ်း PNO တဵၵ်းၵႅၼ်ႇယႅၼ်ႇၶေႃးပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈမၢင်တီႈ ဢွၵ်ႇၼႂ်းပိုၼ်ႉတီႈ တႃႇ 6000 ပၢႆ ၼႆၶႃႈၼေႃႈ။ ၵေႃႉမၼ်းၼႃႇ ဢွၵ်ႇၵႂႃႇႁႂ်ႈၵႂႃႇၶၢႆႉယူႇၼႂ်းပွၵ်ႉၽယႃးၽျူႇ ဝဵင်းသီႇသႅင်ႇ ၼႆၶႃႈၼေႃႈ။ ဢၼ်ၼႆႉသမ်ႉ ၼႆႉမီးထႅင်ႈမႃးဝႃႈ 2 ဝၼ်းၶႃႈၼႃႇ ၼႂ်းၸႄႈဝဵင်းသီႇသႅင်ႇ ဢၼ်ယူႇသဝ်းၼႂ်း ဢုၵ်ႉၸုၼွင်ၵျေႃး ယဝ်ႉၵေႃႈ ဢုၵ်ႉၸုတွင်ႇသျေႇ ၼႆၶႃႈၼေႃႈ။ 2 ဝၼ်းၼႆႉ တေလႆႈၶၢႆႉဢွၵ်ႇဝၢၼ်ႈ ၽၢႆႇၼႂ်းဝၼ်းထီႉ မိူဝ်ႈလဵဝ်တေႃႇထိုင်ဝၼ်းထီႉ 15 ၼၼ်ႉၶႃႈၼႃႇ။ မိူဝ်ႈၼႆႉၵေႃႈ 13 ၼေႃႈ လႆႈၶၢဝ်းတၢင်းမၼ်းထႅင်ႈ 2 ဝၼ်းၶႃႈၼႃႇ ႁႂ်ႈၶၢႆႉဢွၵ်ႇပၼ်မူတ်းမူတ်း ၵွၼ်ႇဝၼ်းထီႉ 15 ၼႆႉ ၼႆၶႃႈဝႃႈၼေႃႈ။ တီႈမိူဝ်ႈဝၼ်းထီႉ 7 ၼႆႉၶႃႈၼႃႇ ၶဝ်ဢွၵ်ႇၶေႃႈပူင်မႃးဝႃႈ ႁႂ်ႈၵူၼ်းဝၢၼ်ႈၸိူဝ်းၼႆႉပၢႆႈ ၼႆသေတႃႉၵေႃႈ ဢွၵ်ႇၶေႃႈပူင်မႃး ဝၼ်းထီႉ 7 ႁဵတ်းတႃႉၵေႃႈ ဝၼ်းထီႉ 9 ၸင်ႇ ၵူၼ်းဝၢၼ်ႈၸိူဝ်းၼႆႉ လႆႈႁပ်ႉႁူႉလႄႈ လႆႈပၢႆႈၵၼ်တင်းၶိုၼ်း ၼႆၶႃႈၼႃႇ။ ၽွင်းယၢမ်းပၢႆႈၼႆႉၵေႃႈ ၼႂ်းဝဵင်းသီႇသႅင်ႇ ႁၢမ်းဢွၼ်ၵၼ်ၺွပ်းလူတ်ႉၺွပ်းၵႃး ဢၼ်ဢမ်ႇမီးဝႂ် ဢၼ်မီးသႅင်ႇၵႄႇၼႆလႄႈ ပီႈၼွင်ႉ ၼႂ်းပိုၼ်ႉတီႈၸိူဝ်းၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇတႄႉတႄႉ ၼႆၶႃႈၼႃႇ။ ပၢႆႈၵႂႃႇတၢင်းလႂ်ၵေႃႈ ဢမ်ႇလွတ်ႈၼၼ်ႉၶႃႈၼေႃႈ။ မိူဝ်ႈလဵဝ် မိူင်းတႆးပွတ်းၸၢၼ်းၼႆႉၵေႃႈ ႁၢဝ်ႈႁႅင်းၼႃႇၶႃႈၼႃႇ။ ၺွပ်းလူတ်ႉၺွပ်းၵႃး မိူၼ်ၸိူင်ႉၼင်ႇၶႃႈလူပၼ်ၵူႈဝၼ်းၼၼ်ႉၼႃႇၼေႃႈ။ ၶဝ်ဢမ်ႇပၼ်ပၢႆႈၵႂႃႇတၢင်းလႂ် ႁႂ်ႈပၢႆႈႁေၵေႃႈ ၵႂႃႇယူႇၸွမ်းၵၼ်တီႈလဵဝ်ၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇဝၼ်းၼၼ်ႉဝႃႈ ၼႂ်းပွၵ်ႉၽယႃးၽျူႇ ဝဵင်းသီႇသႅင်ႇ တေလႆႈၵႂႃႇယူႇၼႂ်းပွၵ်ႉၼၼ်ႉၵူၺ်း ၼႆၼၼ်ႉၼႃႇၼႃႇ။ ၼင်ႇႁိုဝ်ၶဝ်တေၵုမ်းထိင်းလႆႈ ၼၼ်ႉၶႃႈလႃႇၼေႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇၼမ်ႉထူမ်ႈၼမ်ႉၼွင်း ၼႂ်းလၢႆလၢႆဝဵင်းၶႃႈၼႃႇ။ မိူင်းတႆးပွတ်းၸၢၼ်း မိူဝ်ႈၶမ်ႈဝႃးၼႆႉ ဝဵင်းၵၢတ်ႇလေႃႉၼႆႉၶႃႈၼေႃႈ၊ ဝဵင်းၼိူဝ်လွႆလၢႆလၢႆၶႃႈၼႃႇ ၼမ်ႉထူမ်ႈ၊ ဝဵင်းႁၢႆးႁူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မီးထႅင်ႈ သူၺ်ႇၺွင်ႇ ယဝ်ႉၵေႃႈ ယွင်ႁူၺ်ႈၼႆႉၶႃႈ သီႇၸႄႈဝဵင်းၼႆႉ လႆႈထူပ်းၽေးၼမ်ႉထူမ်ႈၼႆႉၶႃႈၼႃႇ မိူဝ်ႈၶမ်ႈဝႃးၼႆႉ ယွၼ်ႉပိူဝ်ႈၾူၼ်တူၵ်းႁၢဝ်ႈႁႅင်း။ ဢၼ်ၼႆႉတႄႉၵေႃႈ ၶၢဝ်ႇ ႁူဝ်ယွႆႈမၼ်းၶႃႈ ဢဝ်မႃးၼႄ ဢဝ်မႃးလူၼေႃႈ။ မၼ်းၵေႃႈမိူၼ်ၵၼ်မူတ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၾူၼ်တူၵ်းႁၢဝ်ႈႁႅင်းလႄႈ မီးၼမ်ႉထူမ်ႈမႃး ၼႂ်းသီႇၸႄႈဝဵင်း ဢၼ်ၶႃႈလၢတ်ႈၵႂႃႇၸိူဝ်းၼႆႉၼၼ်ႉၼႃႇ။ ယဝ်ႉၵေႃႈ ၶၼ်ၶမ်းၼႆႉ တႃႇမိူဝ်ႈၼႆႉ မၼ်းပႆႇဢွၵ်ႇၶႃႈၼႃႇ။ ယွၼ်ႉၼၼ်လႄႈ ၶႃႈတေယွၼ်းလၢတ်ႈၵႂႃႇ ၶၼ်ဢၼ်ပိၵ်ႉၵႂႃႇ မိူဝ်ႈၶမ်ႈဝႃးၼၼ်ႉ 1 ၵျၢပ်ႈၼႆႉ 79,000,000 ၼႆၶႃႈၼႃႇ မိူဝ်ႈၶမ်ႈဝႃးၼၼ်ႉ။ ၶၼ်ငိုၼ်းၶႃႈ 1 ဝၢတ်ႇထႆး လႆႈယူႇ 103 ၶၼ်ပၢႆ 5 ပျႃး။ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,405 ၶၼ်ၶႃႈ။ ငိုၼ်းၶႄႇ 1 ယွၼ်ႇ လႆႈယူႇ 620 ၶႃႈၼႃႇ။ တွၼ်ႈတႃႇဝၼ်းမိူဝ်ႈၼႆႉ မီးမွၵ်ႈၼႆႉၵူၺ်းၶႃႈၼႃႇ။ ၶႃႈၶိုတ်းတၼ်းၶႃႈ။ ၵၢင်ၼႂ်ၼႆႉၼၼ်ႉၼႃႇ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈ ႁူဝ်ၶမ်ႈမႃးၶႃႈၼေႃႈ။ ယွၼ်းသူးပၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်ပႃး တီႈၶဝ်ႈမႃးတိတ်းတၢမ်းၶၢဝ်ႇမႂ်ႇမႂ်ႇ ၼမ်ၼမ်လၢႆလၢႆ မိူဝ်ႈၶမ်ႈဝႃးၼႆႉၶႃႈၼႃႇ။ ယိၼ်းၸူမ်းတႄႉတႄႉၶႃႈ။